သင်ဝႃႈႁဝ်းၵႆႉႁဵတ်းသီႇလွင်ႈၼႆႉ ပေႃးဝႃႈၼႆၸိုင် မၼ်းတေႁဵတ်းႁႂ်ႈႁဝ်းထဝ်ႈဝႆးလိူဝ်သေၵဝ်ႇသေဢမ်ႇၵႃး တၢင်းပဵၼ်ၵေႃႈ တေၶဝ်ႈမႃးၸူးႁဝ်းလႆႈငၢႆႈတႄႉတႄႉ။ ၶေႃႈထီႉၼိုင်ႈ ဢၼ်တေႁဵတ်းႁႂ်ႈဢႃႇယုဢသၢၵ်ႈႁဝ်းပွတ်းလူင်းၼၼ်ႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ ႁဝ်းၵႆႉၵိၼ်ၼိူဝ်ႉဢၼ်ပိင်ႈဢၼ်ယၢင်ႈတႃႇသေႇ။ ၵၢၼ်ဢၼ်တီႈႁဝ်းၵိၼ်ၼိူဝ်ႉပိင်ႈၼိူဝ်ႉယၢင်ႈတႃႇသေႇၼၼ်ႉလိူဝ်သေ မၼ်းတေႁဵတ်းႁႂ်ႈဢႃႇယုဢသၢၵ်ႈႁဝ်းပွတ်းယဝ်ႉ မၼ်းယင်းတေႁဵတ်းႁႂ်ႈပဵၼ်တၢင်းပဵၼ်မရဵင်းၵႅၼ်ႇသႃႇလႆႈငၢႆႈၼႆၶႃႈ။ လွင်ႈတၢင်းဢၼ်တေပဵၼ်တၢင်းပဵၼ်မရဵင်းၵႅၼ်ႇသႃႇၼၼ်ႉတႄႉ ပဵၼ်ယွၼ်ႉပိူဝ်ႈဝႃႈ သင်ဝႃႈႁဝ်းဢဝ်ၼိူဝ်ႉလႅင်ၸိူဝ်းၼၼ်ႉမႃးယၢင်ႈမႃးပိင်ႈၼႆ သင်ဝႃႈမၼ်းလမ်သေၵိၼ်ၶဝ်ႈၵႂႃႇၼႆ ဢၼ်ၼႆႉမၼ်းတေၶဝ်ႈၵႂႃႇပဵၼ်ၵွင်ႉသေ ယူႇဝႆႉၼႂ်းတူဝ်ၶိင်းၵူၼ်းႁဝ်းၼႆဢေႃႈ။ ၶေႃႈထီႉသွင် ဢၼ်တေႁဵတ်းႁႂ်ႈႁဝ်းထဝ်ႈဝႆးလႄႈ တေႁဵတ်းႁႂ်ႈႁဝ်းပဵၼ်တၢင်းပဵၼ်လႆႈငၢႆႈၼၼ်ႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ ႁဝ်းဝူၼ်ႉၼမ်လႄႈ လိုဝ်ႈႁိူဝ်ႉဢမ်ႇဢိမ်ႇ။ လွင်ႈတၢင်းဢၼ်ႁဝ်းႁဵတ်းႁႂ်ႈႁဝ်းဝူၼ်ႉၼမ်သေ ႁဵတ်းႁႂ်ႈႁဝ်းထိုင်တီႈလႆႈလိုဝ်ႈႁိူဝ်ႉဢမ်ႇဢိမ်ႇၼၼ်ႉ လိူဝ်သေ ႁႅင်းၶၢမ်ႇတူဝ်ႁဝ်းတေယွမ်းယဝ်ႉ လွင်ႈၵႄႇလွင်ႈထဝ်ႈၼႆႉၵေႃႈ တေၶဝ်ႈမႃးၸူးႁဝ်းလႆႈငၢႆႈတႄႉတႄႉ။ ၶေႃႈထီႉသၢမ် ဢၼ်တေႁဵတ်းႁႂ်ႈတူဝ်ၸဝ်ႈၵဝ်ႇထဝ်ႈလႄႈ ပဵၼ်တၢင်းပဵၼ်လႆႈငၢႆႈၼၼ်ႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ တူဝ်ၸဝ်ႈၵဝ်ႇၶီႈၶၢၼ်ႉဢွၵ်ႇဢဵၼ်ႁႅင်း ၶီႈၶၢၼ်ႉတူင်ႉတူင်ႉၼိုင်ၼိုင် ပဵၼ်ၵူၼ်းၵေႃႉဢၼ်လႆႈၸႂ်ၵျိူၵ်ႈယူႇတီႈၵဝ်ႇသေ ဢမ်ႇတူင်ႉဢမ်ႇၼိုင် ဢမ်ႇႁဵတ်းသင်။ ၵူၼ်းၵေႃႉၼႆႉ တၢင်းပဵၼ်တေၶဝ်ႈမႃးၸူးတူဝ်ၸဝ်ႈၵဝ်ႇလႆႈငၢႆႈတႄႉတႄႉ။ လိူဝ်သေၼၼ်ႉ ဢႃႇယုဢသၢၵ်ႈၼႆႉၵေႃႈတေပွတ်း။ ၶေႃႈလိုၼ်းသုတ်း ဢၼ်တေႁဵတ်းႁႂ်ႈတူဝ်ၸဝ်ႈၵဝ်ႇထဝ်ႈဝႆးၵႄႇဝႆးလႄႈ တေႁဵတ်းႁႂ်ႈတၢင်းပဵၼ်ၶဝ်ႈမႃးလႆႈငၢႆႈၼၼ်ႉတႄႉ ပဵၼ်ယွၼ်ႉပိူဝ်ႈဝႃႈ တူဝ်ၸဝ်ႈၵဝ်ႇ ၵျိူၵ်ႈႁဵတ်းၵၢၼ်ႁိပ်ႈႁိပ်ႈၼႅတ်ႈၼႅတ်ႈ ၵျိူၵ်ႈႁဵတ်းၵၢၼ်ႁိပ်ႈႁိပ်ႈၼႅတ်ႈၼႅတ်ႈ ထိုင်တီႈႁဵတ်းႁႂ်ႈတူဝ်ၸဝ်ႈၵဝ်ႇဢမ်ႇလႆႈလိုဝ်ႈႁိူဝ်ႉဢိမ်ႇ။ ယွၼ်ႉပိူဝ်ႈၼၼ်လႄႈ သင်ဝႃႈၵူဝ်တူဝ်ၸဝ်ႈၵဝ်ႇၵျိူဝ်းထဝ်ႈသေ ၵူဝ်တၢႆဝႆး ပေႃးဝႃႈၼႆၸိုင် ယႃႇပေႁဵတ်းသီႇလွင်ႈၼႆႉ။